မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 16 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽႅၼ်ႇလိၼ်ဝႆ ပေႃးယဝ်ႉၵေႃႈ တေမႃးဢုပ်ႇဢူဝ်း ဢၼ်တၢင်းႁၼ်ထိုင် ပီႈၼွင်ႉႁဝ်းၼႆၶႃႈဢေႃႈ။ ၼႂ်းဝၼ်းထီႉ 15 လိူၼ်ထူၼ်ႈ 4 ပီ 2025 ၼႆႉၶႃႈၼႃႇ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽႅၼ်ႇလိၼ်ဝႆ ၶႂ်ႈဝႃႈ တင်းဝၼ်းၼႆၶႃႈဢေႃႈ။ ႁဝ်းၶႃႈမႃးတူၺ်း တင်ႈတႄႇမိူဝ်ႈၵၢင်ၼႂ်ၸဝ်ႉၶႃႈၼေႃႈ ဝၼ်းထီႉ 15 လိူၼ်ထူၼ်ႈ 4 ပီ 2025 ၶႃႈၼေႃႈ ၶၢဝ်းယၢမ်း တီ 2 ၼႃႇ တီ 2 ပၢႆ 11 မိၼိတ်ႉၶႃႈ။ ဢၼ်ၼႆႉလႆႈၵိူတ်ႇၶိုၼ်ႈ ပိူင်ပဵၼ် ၽႅၼ်ႇလိၼ်ဝႆ တီႈမိူင်းႁူမ်ႈတုမ်မျၢၼ်ႇမႃႇၶႃႈ ဢၼ်ႁၢင်ႇၵႆၵၼ်တင်းမႄႈႁွင်ႈသွၼ် 196 ၵီႇလူဝ်ႇမႅတ်ႉ ႁဵတ်းၼႆၶႃႈဢေႃႈ။ ဢၼ်ၼႆႉပဵၼ်တၢင်းၾၢႆႇၾိင်ႈၾႃႉရႃႇသီႇမိူင်းထႆးၶဝ် ပိူၼ်ႈထတ်းတႅၵ်ႈ လႄႈ ပိုၼ်ၽႄႈတၢင်ႇဝႆႉၼႆၶႃႈ။ ပေႃးဝႃႈမႃးတူၺ်းတၢင်းမႄႈႁွင်ႈသွၼ်ၼႆႉၵေႃႈ မၼ်းၵေႃႈမီးလႅၼ်လိၼ်တၢင်းတိတ်းၸပ်းတင်းမိူင်းတႆးၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉၶႃႈ ဢၼ်ယူႇၸွမ်းႁိမ်းႁွမ်းၸိူဝ်းၼႆႉၵေႃႈ ႁႂ်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၶႃႈၼေႃႈ။ မိူဝ်ႈၶၢဝ်းယၢမ်း 2 မူင်း 46 မိၼိတ်ႉ ဢၼ်ၼႆႉၵေႃႈပဵၼ်တၢင်းမႄႈႁွင်ႈသွၼ်မိူၼ်ၵၼ်ၶႃႈၼေႃႈ။ ၽႅၼ်ႇလိၼ်ဝႆ မၼ်းဝႆတႄႉ မၼ်းဝႆတီႈမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၼေႃႈၶႃႈ။ မၼ်းႁၢင်ႇၵႆၵၼ်တင်းမႄႈႁွင်ႈသွၼ်ၼႆႉ 339 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆၶႃႈ။ ထိုင်မႃးၶၢဝ်းယၢမ်း 3 မူင်း 42 ၵေႃႈမိူၼ်ၵၼ်ယဝ်ႉၶႃႈ။ တၢင်းမႄႈႁွင်ႈသွၼ် ႁၢင်ႇမႄႈႁွင်ႈသွၼ် 348 ၼႆၶႃႈဢေႃႈ။ ထိုင်မႃးၶၢဝ်းယၢမ်း 4 မူင်းပၢႆၵေႃႈ ဝႆတၢင်းမႄႈႁွင်ႈသွၼ်ၶႃႈ ႁၢင်ႇၵႆၵၼ်တင်းမႄႈႁွင်ႈသွၼ်ၼႆႉ 173 ၼႆၶႃႈဢေႃႈ။ ထိုင်မႃးၶၢဝ်းယၢမ်း 4 မူင်းပၢႆ 17 ၵေႃႈမိူၼ်ၵၼ်ၶႃႈ။ ၽႅၼ်ႇလိၼ်ၼႆႉ မၼ်းဝႆတီႈမိူင်းႁူမ်ႈတုမ်မျၢၼ်ႇမႃႇ ၵူၺ်းၵႃႈဝႃႈ မၼ်းၵႆၵၼ်တင်းမႄႈႁွင်ႈသွၼ်ၼႆႉ 153 ၼႆၶႃႈ။ ၵေႃႈတေလႆႈဝႃႈ ဢမ်ႇပေႃးၵႆၶႃႈၼႃႇ 152 ၵီႇလူဝ်ႇမႅတ်ႉၼႆၶႃႈၼေႃႈ။ ထိုင်မႃးၶၢဝ်းယၢမ်း 5 မူင်းၼေႃႈ ဢမ်ႇၸႂ်ႈ 5 မူင်း 4 မူင်းၵၢင်ၼႂ်ၶႃႈ။ ဢၼ်ၼႆႉၵေႃႈဝႆႁိမ်းမႄႈႁွင်ႈသွၼ်မိူၼ်ၵၼ် ယၢၼ်ၵႆမႄႈႁွင်ႈသွၼ် 153 ၵီႇလူဝ်ႇမႅတ်ႉၶႃႈ။ ထိုင်မႃးၶၢဝ်းယၢမ်း 6 မူင်းပၢႆ ဢၼ်ၼႆႉၵေႃႈဝႆထႅင်ႈ ၵႆၵၼ်တင်းမႄႈႁွင်ႈသွၼ် 160 ၵီႇလူဝ်ႇမႅတ်ႉ ႁဵတ်းၼႆၶႃႈ။ ပေႃးဝႃႈထိုင်မႃး 6 မူင်း 51 ၶႃႈ ဝႆၵႆၵၼ်တင်း ၸႄႈတွၼ်ႈၵဵင်းမႂ်ႇၼႆၼေႃႈ တၢင်းပွတ်းတွၼ်ႈ ၸႄႈဝဵင်းလွႆတဝ်ႇၼႆၶႃႈ။ ၼႆႉႁၢင်ႇၵႃႈတႄႉၵေႃႈဢမ်ႇႁူႉ။ ပေႃးဝႃႈထိုင်မႃး 10 မူင်းပၢႆၼေႃႈ ဢၼ်ၼႆႉၵေႃႈဝႆထႅင်ႈ ႁၢင်ႇမႄႈႁွင်ႈသွၼ် 325 ၵီႇလူဝ်ႇမႅတ်ႉၼႆၼေႃႈ။ ထိုင်မႃး 3 မူင်း 27 ၼေႃႈ ဢၼ်ၼႆႉသမ်ႉ ဝႆတၢင်းတၢၵ်ႇၶႃႈၼေႃႈ ယၢၼ်ၵႆၵၼ်တင်းၸႄႈတွၼ်ႈတၢၵ်ႇမိူင်းထႆး 248 ၼႆၶႃႈ။ ပေႃးဝႃႈထိုင်မႃး 1 မူင်းပၢႆၶႃႈၼေႃႈ ဢၼ်ၼႆႉၵေႃႈ ဢလူဝ်ႇ ယၢၼ်မႄႈႁွင်ႈသွၼ် 52 ၵီႇလူဝ်ႇမႅတ်ႉၵူၺ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းပဵၼ်ၽႅၼ်ႇလိၼ်ဝႆၶႃႈၼေႃႈ တင်းၼမ်တင်းလၢႆယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈၶႃႈၼေႃႈ တီႈဢၼ်ယူႇသဝ်း တီႈလႂ်တၢင်းလႂ်သေဢမ်ႇဝႃႈ ၵေႃႈႁႂ်ႈလႆႈၾၢင်ႉသတိၵၼ်ၼမ်ၼမ်ၼႆၶႃႈ။ ဢဝ်ယူႇဝႆႉတီႈမိူင်းတႆးသေဢမ်ႇဝႃႈ တၢင်းပွတ်းတွၼ်ႈလႅၼ်လိၼ်သေဢမ်ႇဝႃႈၶႃႈၼေႃႈ တေႃႇထိုင်မိူဝ်ႈဝႃးၼႆႉၶႃႈၼေႃႈ မၼ်းၼၼ်ႉၼေႃႈၶႃႈ ၽႅၼ်ႇလိၼ်ၼႆႉ မၼ်းတိုၵ်ႉဝႆ ယူႇယူႇၵေႃႈ မၼ်းတိုၵ်ႉဝႆ ႁဵတ်းၼႆ လူင်ယူႇတိၵ်းတိၵ်း ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈဝႃးဝၼ်းထီႉ 15 တီႈမၼ်းဝႆၼႆႉတႄႉ မၼ်းၵေႃႈဢမ်ႇပေႃးႁႅင်းၼင်ႇၵဝ်ႇၶႃႈၼေႃႈ။ ပေႃးႁဝ်းမႃးတူၺ်း ႁဝ်းမႃးထတ်းတူၺ်းၼႆႉ ဢၼ်ႁႅင်းလိူဝ်သေပိူၼ်ႈသုတ်းသုတ်းၼႆႉ တေပဵၼ်ၶၢဝ်း 4 မူင်းပၢႆ 16 မိၼိတ်ႉၶႃႈၼေႃႈ။ တၢင်းႁႅင်းမၼ်းၼႆႉ 4.0 ယဝ်ႉၵေႃႈ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 17.0 ၵီႇလူဝ်ႇမႅတ်ႉ ဝႆတီႈမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ ႁၢင်ႇၵႆၵၼ်တင်းမႄႈႁွင်ႈသွၼ်ၼႆႉ 199 ၵီႇလူဝ်ႇမႅတ်ႉၼႆၶႃႈဢေႃႈ။ လိူဝ်သေၼၼ်ႉတႄႉၵေႃႈ တေပဵၼ် 1.8၊ 3.3၊ 2.2 လႄႈ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၵေႃႈယွၼ်းႁႂ်ႈပီႈၼွင်ႉၶႃႈ ၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၶႃႈၼေႃႈ။ ၸွႆႈသိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ မိူဝ်ႈၵႆႈၼႆႉၶႃႈၵေႃႈ လႆႈႁၼ်မႅၼ်ႈၶႃႈၼေႃႈ တီႈဝဵင်းလိူဝ်ႇၶႃႈ။ ႁဝ်းၶႃႈမႃးတူၺ်းၶႅပ်းႁၢင်ႈဢိတ်းၼိုင်ႈၶႃႈ။ ၼႆႉ ပီႈၼွင်ႉၶႃႈ တူၺ်းဢၼ်ၼႆႉၵေႃႈ မိူဝ်ႈဝႃးၵႅင်ႈၵေႃႈ ၼႂ်းဝၼ်းထီႉ 15 ၶႃႈၼေႃႈ ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 5 မူင်းပၢႆၼႆႉၶႃႈ ၾူၼ်ႁႃႇယႂ်ႇတီႈဝဵင်းလိူဝ်ႇ ႁိူၼ်းဢၼ်ၸတ်းတႅၵ်ႇဝႆႉၼေႃႈ ၵူၼ်ႇပင်းၵႂႃႇ။ တူၺ်းၶႅပ်းႁၢင်ႈဝီႇတီႇဢူဝ်ႇၼႆႉၵေႃႈ ပေႃးတၼ်းႁဝ်းတူၺ်းၼင်တူၺ်းၸိူင်းဢႃႉ ၵူၺ်းၵႃႈ ဢၼ်ၼႆႉပဵၼ်လွင်ႈတႄႉတီႈၵိူတ်ႇၶိုၼ်ႈၼႆၶႃႈဢေႃႈ။ လီၵူဝ်ၼႃႇၶႃႈၼေႃႈ ၽေးသၽႃႇဝၼႆႉၵေႃႈ ပေႃးၼၼ်ၼႆၵေႃႈ ႁဝ်းမႃးဢုပ်ႇဢူဝ်းၵၼ်ယဝ်ႉၼႆၶႃႈ။ တွၼ်ႈၼႆႉတႄႉၵေႃႈ တေပဵၼ်တွၼ်ႈဢုပ်ႇဢူဝ်းၵၼ်ၵူၺ်းၼႆၶႃႈ။ ၶၢဝ်ႇငၢဝ်းတႄႉၵေႃႈ တေဢမ်ႇပေႃးမီးၼမ်ၵႃႈႁိုဝ်ၼႆၶႃႈ။ ဢထိၵမၼ်းတႄႉၵေႃႈ ၶႂ်ႈမႃးၾၼ်ၾၢင်ႉၶႃႈၼေႃႈ။ လွင်ႈဝႃႈႁဝ်းၶႃႈ ထုၵ်ႇလီလႆႈၾၢင်ႉၽေးၽႅၼ်ႇလိၼ်ဝႆၸိူင်ႉႁိုဝ်ၼႆတႄႉၵေႃႈ မိူဝ်ႈပူၼ်ႉမႃးၵေႃႈ ၵႆႉၵႆႉမႃးသျႄးၼႄၵၼ်ယူႇလႄႈ ပွၵ်ႈၼႆႉတႄႉၵေႃႈ တေဢမ်ႇပႆႇသျႄးယဝ်ႉၶႃႈၼေႃႈ။ ၵေႃႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃးတၢင်းႁၼ်ထိုင် တၢင်းႁၵ်ႉဢမ်ႇမီးတႃ ႁၵ်ႉယဝ်ႉ ၸၢင်ႈၶိုၼ်းယၢၼ်ၼႆၼေႃႈ။ ၼႆႉၵေႃႈပဵၼ်တၢင်းႁၼ်ထိုင်မႃးတီႈၼၢင်းၸိူင်းလဝ်ႈၼၼ်ႉ ၶၢဝ်ႇငၢဝ်းၶဝ်ၼၼ်ႉၵေႃႈ ပဵၼ်လိုဝ်းလင်လူင်ဝႆႉၼႆၶႃႈၼေႃႈ။ ၼၢင်းၸိူင်းၵေႃႈႁၢင်ႈလီၼႃႇ ၵူၺ်းၵႃႈဝႃႈ ႁဵတ်းသင်လႄႈ ၸၢႆးၸိူင်းၼႆႉ တိုၵ်ႉၼွၵ်ႈၸႂ်ယူႇၼေႃႈ လႄႈၸိူင်ႉၼႆၼေႃႈ။ မၢင်ၵေႃႉၵေႃႈဝႃႈ ပဵၼ်ၵူၼ်းၸႂ်ၼမ်ယူႇ ႁဵတ်းၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ၼႆၼေႃႈ။ ပၼ်ႁႅင်းယူႇတၢၼ်ႇသေႇဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ တီႈပၼ်ဢဵၼ်ပၼ်ႁႅင်းၼႆၶႃႈဢေႃႈ။ မၢင်ပွၵ်ႈမႃးၼႆႉ ၵူၼ်းႁၢင်ႈလီၵေႃႈ ၵၢမ်ႇဢမ်ႇလီၵေႃႈမီးၶႃႈၼေႃႈ။ ၵူၼ်းမၢင်ၵေႃႉ ဢမ်ႇႁၢင်ႈလီၵေႃႈ ၵၢမ်ႇလီၼႃႇ ၸိူင်ႉၼႆၵေႃႈမီးၶႃႈၼႃႇ။ မၢင်ၵေႃႉၼႆႉ ႁၢင်ႈလီၼႃႇ ၵူၺ်းၵႃႈ ဢမ်ႇလီႁၵ်ႉၼေႃႈ။ မၢင်ၵေႃႉသမ်ႉ ဢမ်ႇႁၢင်ႈလီသင် ၵူၺ်းၵႃႈဝႃႈ မီးမွၵ်ႇတႃၼႃႇၼႆၵေႃႈမီးၼေႃႈ။ မၼ်းၵေႃႈ ဢမ်ႇၸၢင်ႈဝႃႈၶႃႈ မိူင်းၵူၼ်းၼႆႉ။ မၢင်ၵေႃႉၼႆႉ ပေႃးဝႃႈႁၼ်ၼႃႈယဝ်ႉၼႆၵေႃႈ သမ်ႉပေႃးဢမ်ႇၶႂ်ႈမိုတ်ႈၵိုဝ်း ႁဵတ်းၼႆၵေႃႈမီးၶႃႈၼေႃႈ။ ၼႃႈတႃၼႆႉ မိူၼ်ႁိုဝ်ၵေႃႈ ဢမ်ႇႁူႉ ဢမ်ႇပေႃးၸၼ်ၸႂ်ၼႆၼေႃႈ။ ၵူၺ်းၵႃႈ သမ်ႉပဵၼ်ၵူၼ်းႁၢင်ႈလီယူႇ ႁဵတ်းၼႆ။ ၵူၺ်းၼႃႇ မၢင်ၵေႃႉသမ်ႉ ဢမ်ႇႁၢင်ႈလီသင် ၵူၺ်းၼႃႇ တူၺ်းယဝ်ႉ ၼႃႈတႃၵေႃႈ မီးမွၵ်ႇၼႃၼႃ ႁဵတ်းၼႆၼၼ်ႉၼေႃႈ။ ဢမ်ႇၸၢင်ႈဝႃႈ ဝႃႈမိူင်းၵူၼ်းၼႆႉၵေႃႈ လွင်ႈယႂ်ႇတႄႉယဝ်ႉ လွင်ႈငိုၼ်းၼႆႉ ၸႂ်ႈၶႃႈဢေႃႈ လွင်ႈငိုၼ်းၼႆႉ လွင်ႈယႂ်ႇၶႃႈၼႃႇ။ မႂ်ႇသုင်ၵၢင်ၶမ်ႈၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ယိၼ်းလီယိၼ်းၸူမ်းၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တွင်ႈထၢမ်မႃး ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝၶႃႈၼေႃႈ။ မိူဝ်ႈလဵဝ်ၼႆႉ ပဵၼ်ၽေးသၽႃႇဝႁၢဝ်ႈႁႅင်း တီႈၼႂ်းမိူင်းႁူမ်ႈတုမ် ၸွမ်းၼင်ႇတီႈႁဝ်းၶႃႈႁူႉၵၼ်ၶႃႈၼႃႇ။ မၢင်ၵေႃႉၵေႃႈဝႃႈ ႁဵတ်းသင်လႄႈ ပဵၼ်ၽေးသၽႃႇဝ ပေႃးတၢၼ်ႇၼႆႉ ၵူၼ်းမၢင်ၵေႃႉၼႆႉ ယင်းတိုၵ်ႉၵျေႃႇ တိုၵ်ႉမူၼ်ႈ တိုၵ်ႉသိူဝ်း တိုၵ်ႉယုမ်ႉလႆႈယူႇလႃႇၼေႃႈ ႁဵတ်းၼႆၼေႃႈ။ မၼ်းၸွင်ႇလီပဵၼ်ႁႃႉ ၸိူင်ႉၼႆၼႆႉ ၸွင်ႇပိူၼ်ႈသမ်ႉတေဝႃႈႁင်းႁဝ်း ႁဝ်းသမ်ႉၵိုင်ႇလီလႆႈယူႇၸိူင်ႉႁိုဝ်ၼႆၼေႃႈ။ ၼႆတႄႉၵေႃႈ ၶႃႈတေၶႂ်ႈယွၼ်းလၢတ်ႈၼႄ တၢင်းႁၼ်ထိုင်သုၼ်ႇတူဝ်ၶႃႈ ပွတ်းတွၼ်ႈတွၼ်ႈၼိုင်ႈၶႃႈၼႃႇ။ မိူဝ်ႈၽွင်းတီႈပိူၼ်ႈႁူပ်ႉထူပ်းၽေး လွင်ႈတၢင်းယၢပ်ႇၽိုတ်ႇၼႆႉၶႃႈၼေႃႈ ၵၢၼ်တီႈႁဝ်းၶႃႈ မေႃႁၼ်ထိုင်ၵၢင်ၸႂ်ပိူၼ်ႈ ပဵၼ်လွင်ႈတီႈလီ ယဝ်ႉႁဝ်းၶႃႈၵေႃႈ ၶတ်းၸႂ်ၸွႆႈထႅမ်ပိူၼ်ႈ ၸွမ်းၼင်ႇတီႈဢၼ်ႁဝ်းၶႃႈ ပွင်ပဵၼ်လႆႈၵႂႃႇၼႆၼေႃႈ ပဵၼ်လွင်ႈတီႈလီၶႃႈ။ ႁဝ်းၶႃႈ ဢီးလူပိူၼ်ႈလႆႈ ၵူၺ်းၵႃႈဝႃႈ ဢမ်ႇၸႂ်ႈဝႃႈ ဢဝ်မႃးသႂ်ႇၸႂ် ဢဝ်မႃးတိူဝ်ႉၸႂ် ဢဝ်မႃးၶီငဝ် ဢမ်ႇပဵၼ်ၵိၼ်ပဵၼ်ယမ်ႉ ၵုမ်ႇၶီၵုမ်ႇငဝ် ဢမ်ႇပဵၼ်ၵၢၼ်ပဵၼ်ငၢၼ်း ၼႆၼၼ်ႉတႄႉၵေႃႈ ႁၼ်ထိုင်ဝႃႈ ဢမ်ႇၵိုင်ႇလီပဵၼ်ၼႆၶႃႈၼေႃႈ။ ၵူႈလွင်ႈလွင်ႈၶႃႈ တီႈမၼ်းၵိူတ်ႇၶိုၼ်ႈပဵၼ်ယဝ်ႉၶႃႈ မၼ်းၵႄႈၶႆဢမ်ႇလႆႈယဝ်ႉၶႃႈၼေႃႈ။ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ မၼ်းပဵၼ်ယဝ်ႉၵေႃႈယဝ်ႉၵႂႃႇယဝ်ႉ။ ၵူၺ်းၼႃႇဝႃႈ မိူဝ်းၼႃႈၼႆႉ တေလႆႈၵႄႈၸိူင်ႉႁိုဝ် ၼင်ႇႁိုဝ်မၼ်းတေဢမ်ႇပဵၼ်ၼႆၼၼ်ႉ လူဝ်ႇလႆႈႁႃလၢႆးတၢင်းၵႄႈမၼ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵူၺ်းၵုမ်ႇၵႂႃႇ သေလၢႆၼႅင်ၸႂ် ၸွမ်းဢၼ်ၵဝ်ႇတီႈပူၼ်ႉမႃးၼၼ်ႉ မၼ်းဢမ်ႇၸၢင်ႈႁိုဝ်ၵႄႈၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈဝူၼ်ႉၼမ်ၵေႃႈ ႁဝ်းၵုမ်ႇၶီၶီငဝ်ငဝ် ဢမ်ႇပဵၼ်ၵၢၼ်ပဵၼ်ငၢၼ်းသင် သုမ်းၶၢဝ်းယၢမ်းႁဝ်းၶႃႈၵူၺ်း။ ပေႃးဝႃႈႁဝ်းၶႃႈဝူၼ်ႉၼမ်ႁႅင်းၼႃႇၵေႃႈ မၼ်းၵေႃႈတေႁဵတ်းႁႂ်ႈတိူဝ်ႉၶိုၵ်ႉပၢႆးၸႂ်ႁဝ်းပႃး ဢမ်ႇသင်ထုၵ်ႇ ၵၢၼ်ၵေႃႈဢမ်ႇပဵၼ် ယူႇလီၵေႃႈဢမ်ႇယူႇလီႁေ ယဝ်ႉႁဝ်းၵေႃႈ သမ်ႉဢမ်ႇၸၢင်ႈၸွႆႈႁႅင်းပိူၼ်ႈလႆႈတႄႉတႄႉ ႁဵတ်းၼႆၼၼ်ႉၼႃႇၼေႃႈ။ မၼ်းတေပဵၼ်ၵႂႃႇၸိူင်ႉၼၼ်ၼႆၶႃႈ။ ၵွပ်ႈၼၼ်လႄႈ ဢၼ်ၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ႁဝ်းလူဝ်ႇလႆႈပဵၼ်ၵူၼ်းၸႂ်ၵႅၼ်ႇၶႅင်ၶႃႈၼေႃႈ။ လူဝ်ႇလႆႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် တွၼ်ႈလႂ်တွၼ်ႈၼၼ်ႉၶႃႈၼေႃႈ။ ဝႃႈဝၼ်းမိူဝ်ႈၼႆႉ ႁဝ်းၶႃႈၸႂ်ဢမ်ႇလီ ႁဝ်းၶႃႈမွင်ၸႂ်ၸွမ်း ဢူဝ်ႇၶေႇ ဝၼ်းမိူဝ်ႈၽုၵ်ႈမႃး ႁဝ်းႁႃလၢႆးတၢင်းၸွႆႈပိူၼ်ႈလႄႈ ၸွမ်းၼင်ႇၼမ်ႉၵတ်ႉတီႈႁဝ်းမီးၼေႃႈ ဢဵၼ်ႁႅင်းငိုၼ်းတွင်း ဢဵၼ်ႁႅင်းပၢႆးႁူႉပၢႆးႁၼ် ဢဵၼ်ႁႅင်းလူင်းၸွႆႈထႅမ် ႁဝ်းႁဵတ်းသင်ၵႂႃႇ။ ထႅင်ႈဝၼ်းၼိုင်ႈမႃး ႁဝ်းလူဝ်ႇႁဵတ်းသင် ႁဝ်းလူဝ်ႇႁဵတ်းၵႂႃႇၶႃႈ။ ၸၢတ်ႈပၢၼ်ၵူၼ်းႁဝ်း တိုၵ်ႉမီးသၢႆၸႂ်ယူႇၼႆႉ မၼ်းလူဝ်ႇလႆႈတေႃႇသူႈၵႂႃႇတၢင်းၼႃႈၶႃႈၼေႃႈ။ လူဝ်ႇႁဵတ်းၵႂႃႇၶႃႈ။ ပေႃးဝႃႈၵုမ်ႇၶီငဝ် 1 ဝၼ်းၵေႃႈၶီငဝ် 10 ဝၼ်းၵေႃႈၶီငဝ် 1 လိူၼ်ၵေႃႈၶီငဝ် ယူႇတိၵ်းတိၵ်းၼႆ မၼ်းတေႁဵတ်းႁိုဝ်ၵႂႃႇတၢင်းၼႃႈလႆႈ။ ပၼ်ႁႃတီႈမၼ်းပဵၼ်ယဝ်ႉၼၼ်ႉ မၼ်းဢမ်ႇၸၢင်ႈၵႄႈဢဝ်ၶႃႈလူး။ ႁွင်ႉႁွင်ႉႁႆႁႆႁႆယူႇၵေႃႈ မၼ်းတေႁဵတ်းႁႂ်ႈပွၵ်ႈၶိုၼ်းမႃးမိူၼ်ၵဝ်ႇ မၼ်းၵေႃႈဢမ်ႇပဵၼ်လႆႈၶႃႈၼေႃႈ။ ၵွပ်ႈၼၼ်လႄႈ ၶႂ်ႈပၼ်ႁႅင်းၵူႈၵေႃႉၶႃႈၼေႃႈ။ ယဝ်ႉၵေႃႈ ဢဝ်တြႃးမႃးသႂ်ႇၸႂ်ၽွင်ႈၼႆၵေႃႈ လီယူႇၶႃႈၼေႃႈ။ သၽႃႇဝမိူင်းၵူၼ်း ပေႃးယဝ်ႉၵေႃႈ ပိူင်ပဵၼ် မၼ်းပဵၼ်ယဝ်ႉ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၵူၼ်းတီႈဢၼ်တိုၵ်ႉမီးသၢႆၸႂ်ယူႇၼၼ်ႉ မၼ်းလူဝ်ႇလႆႈသိုပ်ႇၵႂႃႇမိူဝ်းၼႃႈၼႆၶႃႈ။ ဢေႃႈ လူဝ်ႇႁဵတ်းသင်ၵေႃႈ ႁဵတ်းသၢင်ႈၵႂႃႇၼႆၶႃႈၼႃႇ။ ၵၢၼ်ငၢၼ်း လွင်ႈႁဵတ်းလွင်ႈသၢင်ႈၸဝ်ႈၵဝ်ႇၸိူဝ်းၼၼ်ႉၼႆၶႃႈ။ ဢေႃႈ ပီႈၼွင်ႉၶႃႈ လူဝ်ႇႁၼ်ထိုင်ၸိူင်ႉႁိုဝ်ၶႃႈ။ ဢၼ်ၼႆႉတႄႉၵေႃႈ ၶႃႈတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ၸိူင်ႉၼႆၶႃႈ။ ႁဝ်းႁဵတ်းသၢင်ႈၵႂႃႇ ပေႃးဝႃႈမၼ်းၵႂႃႇတိူဝ်ႉၶိုၵ်ႉပိူၼ်ႈၼၼ်ႉ မၼ်းပဵၼ်ႁၢင်ႈၶႃႈၼေႃႈ။ လူဝ်ႇႁဵတ်းသင်ၵေႃႈႁဵတ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၶႂ်ႈပၼ်တၢင်းၶႆႈၸႂ်ၸိူင်ႉၼင်ႇၼႆၶႃႈ။ ပီႈၼွင်ႉၶႃႈ တၢင်ႇၵေႃႉႁၼ်ထိုင်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼႃႇ။ မႂ်ႇသုင်ၶႃႈ။